မႂ်ႇသုင်ၶႃႈ ၵူႈၵေႃႉ။ မိူဝ်ႈၼႆႉမႃးမီးဝႆႉတီႈသႃၶႃယႂ်ႇ ႁႂ်ႈၵေႃႈမႃးႁၼ်ဢၼ်ပဵၼ် ဢီႈသင်ၵေႃႈ ယႃထူၵဵင်ႇႁႄႉ ဢၼ်သီလႅင်ၼႆႉၶႃႈ တေဢဝ်မိူဝ်းပၼ်ၼမ်ၼမ်ၶႃႈၼႃႇ။ တီႈသႃၶႃပၢင်ႇပွၼ်းၼႆႉ ၸိုင်မူတ်းပီးယဝ်ႉၶႃႈ မူတ်းပေႃးႁိုင်ၼႃႇယဝ်ႉၶႃႈ။ တီႈၼႆႈ ဢၼ်သီသွင်ၵေႃႈတိုၵ်ႉမီး ယဝ်ႉၵေႃႈ ဢၼ်သီလႅင်ၵေႃႈတိုၵ်ႉမီးၼမ်ပႄႇၸႂ်ၶႃႈ။ မိူဝ်ႈၼႆႉတေဢဝ်မိူဝ်းၶႃႈၼႃႇ။ ယဝ်ႉၵေႃႈ ၽႂ်တီႈဢၼ်ၶႂ်ႈသင်ႇ ဢၼ်ပဵၼ်ဢၼ်ထူၵဵင်ႇႁႄႉသီလႅင်ၼႆႉၼႆႉ သင်ႇမႃးလႆႈယဝ်ႉၶႃႈ တေဢဝ်မိူဝ်းပၼ်ၼမ်ၼမ်ၶႃႈၼႃႇ။ ပတ်ႉၼႆႉၶႃႈ ဢေႃႈၶႃႈ ပေႃးဝႃႈပဵၼ် ၶၼ်သမႃႇၶျိၵ်ႉၼႆႉ ၸိုင်ၼႆႉ တေပဵၼ်ယူႇ 100 ၵေႃႈ ဢိတ်းငူမ်ႁူႉၼႃႇၶႃႈ ၵေႃႈတွင်းဢဝ်ဝႃႈၼႆ။ ပေႃးဝႃႈပဵၼ်ၶၼ်ယူဝ်းယူဝ်းၼႆႉ ႁဝ်းသိုဝ်ႉယူဝ်းယူဝ်းၸိူင်ႉၼႆ တေပဵၼ် 170 ၶႃႈ 170 ၶႃႈ။ တေဢဝ်မိူဝ်းပၼ်ၼမ်ၼမ်ၶႃႈ။ ဢၼ်ၼႆႉႁွမ်ႁွမ်ဢႃႈ ႁွမ်ၸိူင်ႉၼင်ႇ မီးၽႂ်ယၢမ်ႈႁူႉၸၵ်း မွၵ်ႇမႆႉၸၢမ်ၽွင်ႈၶႃႈ။ မၼ်းငၢႆးဢွၵ်ႇမွၵ်ႇမႆႉၸၢမ်ၶႃႈ ႁွမ်ပေႃးဢူၼ်ႈပေႃးဢွၼ်ႇၶႃႈ။ ဢေႃႈ မီးပီႈၼွင်ႉမိူင်းလႃးၶဝ် မႃးသိုဝ်ႉမိူဝ်းၵႂႃႇ ၶိုၼ်းၵႂႃႇၸႂ်ႉၶႃႈ လၢတ်ႈဝႃႈ ၵႂႃႇၸႂ်ႉတိုဝ်းယၢမ်းမိူဝ်ႈတၢင်းၼႆႉ ဢၼ်ပဵၼ်တေႁိုဝ်ဝႃႈ ၵဵင်ႇႁႄႉၶူမ်းတိၵ်းတိၵ်းၼႆၶႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၵဵင်ႇႁႄႉဢမ်ႇၶူမ်း ၸႂ်ႉၶႅမ်ႉၼႃႇ ႁွမ်ၵေႃႈႁွမ်မႃးႁွမ်ၼႆၶႃႈ။ တေဢဝ်မိူဝ်းပၼ်ၼမ်ၼမ်ၶႃႈ။ ၼႆႉၼႄႇ ဢေႃႈၶႃႈ ၶႂ်ႈလႆႈၶူဝ်းၶွင်ၸိူင်ႉႁိုဝ်ၵေႃႈလႆႈၶႃႈဢေႃႈ။ ၼၼ်ႉတေမီးဝႆႉတီႈသႃၶႃယႂ်ႇၶႃႈ တီႈသႃၶႃယႂ်ႇတီႈရတ်ႉၶျတႃးၶႃႈၼႃႇ။ ဝႃႈ ဢလူၺ်း မႃးထူပ်းဢၼ်ၼႆႉ ၶႅၵ်ႇတွၼ်ႈပႆႇၸႂ်ပႆႇၶဝ်ႈ ဢၼ်ၼႆႉၶႃႈ ဢၼ်ၼႆႉၶႃႈ ဢၼ်ၼႆႉၶႃႈ။ ဢၼ်ထူဝ်းၵဵင်ႇႁႄႉ ၼၢင်းယိင်းၵူၼ်းၸၢႆးၼႆႉ ဢၼ်ၸၢတ်ႈၵဝ်ႇၼႆႉၼႆႉ တီႈပၢင်ႇပွၼ်း သမ်ႉပေႃးမူတ်းႁိုင်ယဝ်ႉၶႃႈဢေႃႈ။ မႃးတီႈသႃၶႃယႂ်ႇႁႄႉၵေႃႈ မႃးၺႃးဢဝ်လီလီ ဢူဝ်ႈ ၶိုၵ်ႉတွၼ်ႈပႆႇၸႂ်။ မီးၽႂ်ယၢမ်ႈၸႂ်ႉယႃႈသီၶဵဝ်ဢၼ်ၼႆႉၶႃႈ။ ၼႄႉၼွၼ်း ပေႃးပီႈၼွင်ႉၶဝ်ယၢမ်ႈၸႂ်ႉယႃႈသီၶဵဝ်ဢၼ်ၼႆႉၼႆႉ တေဢမ်ႇမေႃသီတၢင်ႇဢၼ်ယဝ်ႉၶႃႈၼႃႇ။ ယဝ်ႉၵေႃႈ ၵူၺ်းၵႃႈ ဢၼ်ၼႆႉတေပဵၼ်ၸၢတ်ႈၵဝ်ႇၶႃႈ တေၵဵပ်းၸၢတ်ႈၵဝ်ႇၼႆႉ မၼ်းတေဢမ်ႇၽဵတ်း။ ယဝ်ႉပေႃးပဵၼ်ၸၢတ်ႈမႂ်ႇၼႆႉ တေၽဵတ်းၶႃႈ။ ၽဵတ်း ၽဵတ်း ဢၼ်ၼႆႉတႄႉ ဢၼ်ၼႆႉၼႆႉ တေပဵၼ် 220 ၶႃႈၼႃႇ။ ပေႃးၶႂ်ႈလႆႈသင်ႇမႃးလႆႈၶႃႈ ၶၼ်ယူဝ်းယူဝ်း။ ပေႃးဝႃႈၶၼ်ပဵၼ်သမႃႇၶျိၵ်ႉသမ်ႉၼႆ တေပဵၼ်ယူႇ 180 ၶႃႈဢေႃႈ။ ၶႂ်ႈလႆႈဢၼ်လႂ်ၵေႃႈ လၢတ်ႈလႆႈၶႃႈ။ ဝၢႆး ဢူဝ်းႁူဝ်း ပႆႇယဵၼ်ၼႃႇၵေႃႈမႃးတႄႉ။ တေပဵၼ်ဢၼ်လိုၼ်းသုတ်းယဝ်ႉၶႃႈ တီႈႁူင်းၵၢၼ်ၶဝ်ႁဵတ်းဢွၵ်ႇဢၼ်မႂ်ႇႁႂ်ႈလႆႈ ဢၼ်ၵဝ်ႇၼႆႉ ၶဝ်တေၵိုတ်းယဝ်ႉၼႆၶႃႈဢေႃႈ။ ၵူၺ်းၵႃႈ ႁဝ်းသမ်ႉလႆႈၸႂ်ဢၼ်ၵဝ်ႇဝႆႉလႄႈ ၵေႃႈၽဵဝ်ႈမိူဝ်းပႅတ်ႈတင်းမူတ်းႁႄႉၶႃႈ မိူဝ်ႈၼႆႉ။ ဢၼ်လႅင်ၼႆႉ ၵိုတ်းၵႃႈႁိုဝ်ၵေႃႈ ၽဵဝ်ႈမိူဝ်းမူတ်း ၵိုတ်း။